မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ ဢူၺ်းဝႃႈ ၶမ်းပီႈၼွင်ႉၸဝ်ႈလွင်ႈမူၼ်း ထိုင်ဝႃႈသၢႆသဵၼ်ႈတၢင်းႁႂ်ႈပေႃးၵျႃႉ လႆႈႁဵတ်းသၢင်ႈတႃႇၼ ၸုမ်းပီႈၸုမ်းၼွင်ႉ သူႁွင်ႉႁဝ်းၶႃႈလႃႈႁူႉ ၸွၼ်ၵၢင်မိူင်း။ သင်ဝႃႈလႄႈ ပိူင်ၼင်ႇတႃႇၼတၢင်းလူႇ ၵုသူဝ်ႇၵေႃႈသမ်ႉ ပိူင်ၼင်ႇတႃႇၼတၢင်းလူႇ ၵုသူဝ်ႇၵေႃႈသမ်ႉ တိုၼ်းဢမ်ႇဝႆႉပွႆႇၶျေႃႉသေလွင်ႈၼႃႇၼေႃႈ။ တီႈမၼ်းၶိူင်ႈၼင်ႇပုပ်ႉပႃႉ ၶူဝ်းမွၵ်ႇၼုၼွင်ၶွင် ပၵ်းၵွၼ်ႇဢေႃႈ သမ်ႉသွႆႈ ၸႅၼ်ႇၵူႈၵီႈၼႂ်းမိူင်း။ ဢေႃႈ ၼေႃႈ တူၺ်းၶႃႈလူးၼေႃႈ ဢေႃႈ ၼေႃႈ တူၺ်းၶႃႈလူးၼေႃႈ ၸုမ်းမႄႈၶဝ်ဢၼ်ၼႆႉၵေႃႈ မေႃမိူင်းပၵ်းၵွၼ်ႇၼေႃႈ ၶပ်ႉသွၼ် မွၵ်ႇဢွၼ်ႇၸႅၼ်ႇ ဢၼ်ၵႅၼ်ႇၼႅၼ်ႇၼႅၼ်ႇ ဢဝ်လုၵ်ႈမၢၵ်ႇပၵ်းပဵင်းၵဝ်ႈ သွႆးယဝ်ႉ သွႆးယဝ်ႉ ပဵင်းသမ်ႉပေႃးပွင်ႇ ႁင်းၵႃႈၶွင် ႁင်းၵႃႈၽိူၵ်ႇ ပဵၼ်လွၵ်း ပဵၼ်ပၢႆး လၢႆးဝႆႉလွၵ်းလႅၼ် သင်ပဵၼ်ဢႃႇၸႅၼ်ႇ မေႃၶပ်ႉလပ်းလႅၼ် ၸီႉၶွၵ်ႈၶွၵ်ႈ ၵၢပ်ႇ ဢဝ်ႁင်းႁဵတ်းမွၵ်ႇ ပေႃးဢွၵ်ႇငၢႆႈ ယိူင်ႈမၼ်း ၸပ်းတူၼ်ႈမၼ်းလီ ဝႆႉဢိူဝ်ႈ ဝႆႉဢိူဝ်ႈၼေႃႈ။ သင်ဝႃႈလႆႈၵေႃႈ ၵုင်ႇတၢင်းမႄႈၶဝ်ႁဝ်း ဢွၼ်ႁူဝ်ထူဝ်းၵႂၢင်ႈ မႄႈၶဝ်လူင်ႁဝ်း ဢွၼ်ႁူဝ်ထူဝ်းၵႂၢင်ႈ ၶပ်ႉဢွၼ်သွၼ် ပုင်ႁဵၼ်းမႃး လီဢၢမ်းၵူၺ်းၵူၺ်း လီတူၺ်းတၢင်းပိုၵ်း မႄႈၶဝ်ယဝ်ႉ လီဢၢမ်းၵူၺ်းၵူၺ်း လီတူၺ်းတၢင်းပိုၵ်း မၼ်းၵိုၵ်း မၼ်းသွၼ်ၵပ်းပႃႇလီႇ သမုတ်ႉတိသင်ႇၶႃႇ ၶဝ်ၸဝ်ႈတူၺ်း ၵေႃႈၸႂ်သမ်ႉဝႃႈ ၵီႈပိုတ်ႇပၢင် သႃႇထု သႃႇထု ၽိဝ်ၵွၼ်ႇ ႁၼ်ၼေႃႈ။ ဢေႃႈယႃႇၼေႃႈ ဢၼ်ၼႆႉ ဢေႃႈယႃႇၼေႃႈ ဢၼ်ၼႆႉ ၶမ်းပီႈၼွင်ႉၸဝ်ႈႁဝ်းၶႃႈ ၸွမ်းၼႃႈ သႃႇထု မိုဝ်းၸွမ်း။ သင်ဝႃႈၼႆၵေႃႈ ႁူမ်ႈတဵမ်မႃး ၵွပ်ႈပိူဝ်ႈမီးၸႂ်မဵတ်ႉတႃႇႁၵ်ႉၼႃႇ သင်ယွၼ်းထၢၼ်ႇၶႃႈ ၸင်ႇႁွင်ႉမႃးၶေႃႈပႃး မၼ်းလႆႈဝႃႈသိုၵ်းၶႃႈယဝ်ႉ။ ယၢမ်းမၼ်းၸဝ်ႈၶၢဝ်ထမ်ႇမယုင်ႇ မူႇၸုမ်းမၼ်းၶပ်ႉၶိုင် သွႆးဢွၵ်ႇပၼ်မွၵ်ႇပၼ်မၢၵ်ႇ တမ်းၸႅၼ်ႇမီးဢဵၼ်ၶႅမ်ႉပုၼ်ႈ ႁႃလႅပ်ႈပုၼ်ႈၼႃႇ ၶႃႈဝႃႈမၼ်းသႃႇယၼႃႇ ၽီဢႄႇလႄႇၵွၼ်ႇတူၺ်း။ ဢူၺ်းၼေႃႈ ပိူင်လွင်ႈၸိူဝ်းၼႆႉ ဢူၺ်းယႃႇၼေႃႈ ပိူင်လွင်ႈၸိူဝ်းၼႆႉ ႁဝ်းၶႃႈၸွမ်းႁူႉ သႃႇထုၸွမ်း ၵူႈပႃးၵူႈၵမ်း ၶႃႈယဝ်ႉဢေႃႈ။ သူၸဝ်ႈၵျၢင်ႉပၼ်သိၼ် ၵျၢင်ႉထမ်း ဝဵတ်ႉဝဵၼ်းၽႃႈၶၢဝ် ဢေႃႈ ဝဵတ်ႉဝဵၼ်းၽႃႈၶၢဝ် လွတ်ႈလဝ်ႈ လွတ်ႈၶဵၼ် လွတ်ႈပဵၼ် လွတ်ႈမဝ်း ၶႃႈ ၶႃႈသႃႇထုၸွမ်းၼႃႇၼႃႇ။ ဢေႃႈ မႄႈၶဝ်ၸဝ်ႈၶႃႈ မိူင်းတၢင်းယၢၼ် ယုတ်ႈယွၼ်း ထမ်ႇမယုင်ႇ ၽူႈမေႃၶပ်ႉ ဢေႃႈ ၽူႈမေႃမိုင်း ဢေႃႈ ၽူႈမေႃၼပ်ႉ ၽူႈမေႃတိုၵ်းဝႆႉ လႅၵ်ႈသွႆးမၢၵ်ႇဢွၼ်ႇပွင် ႁဵတ်းမွၵ်ႇ ပိုတ်ႇၵီႈလႅင်းသႂ်ႇ မၢၵ်ႇဢွၼ်ႇပွင် မႄႈတိုၵ်းမႄႈဝႆႉသွႆး ဢွၵ်ႇႁဵတ်းႁၢင်ႈၵုင်ႇဝႃႈ ပိုတ်ႇၵီႈတၢင်းမႆႈ တႄႉတီႈပိူၼ်ႈ တီႈပိူၼ်ႈၼေႃႈ။ သင်ဝႃႈၼႆၵေႃႈ လီလႆႈႁူမ်ႈသႃႇထုၸွမ်း မႃးၵႃႈ ၺႃးတၢမ်ႇမႃးၵေႇ ၺႃးတၢမ်ႇၵေႇ ၸႂ်ဢွၼ်ႇပႄႇလႄႇ လႆႈႁူႉ ဢၸူႉၸူႉၵူႈလွင်ႈ သူ ထႅင်ႈမၢၵ်ႇဢွၼ်ႇဢွင်ႇ ဢေႃႈၼေႃႈ မၼ်းပွင်ႇသီႇၵေႃႈ ပွင်ႇဢွၵ်ႇပွင်ႇဢၢၵ်ႇ ဢေႃႈၼေႃႈ ၽၢၵ်ႇဝႆႉတႃႉ ၽၢၵ်ႇသေဝႆႉယင်း ၸိုင်မီးႁၢင်ႈမီးၽၢင်ဝႆႉၼေႃႈ။ ၸင်ႇဝႃႈ လိူဝ်ၼႆႉ ၸဝ်ႈၶၢဝ်သႅင်ၸိင်ႇ ၸဝ်ႈၶၢဝ်ၼၢင်းလူႉ ၸူႉၸူႉ ဢႃႇယုဢွၼ်ႇ ပေႃးမၼ်းတိုင်ႈတိုင်ႈ တႃႇလႆႈၶပ်ႉၶိုင် ဢွႆႈယႃႈၼွႆႉ မီးတိုၵ်းၼွႆႉ သွႆးသွႆး ႁႃႁႃ မႃးဢွၼ်ႇပေႃးၶီႈၵၢင်ၸွမ်း။ ၸင်ႇဝႃႈ ၼႂ်းၼႆႉ ၸဝ်ႈၶၢဝ်ပၢၼ်လူႇ ၸဝ်ႈၶၢဝ်သႅင်ၸၢမ် ၼႆႉၵေႃႈ ၶၢဝ်ၶႃႈမီးသေၵမ်းဢွၼ်ႇ ယွၼ်းၶၢမ်ႇမဵတ်ႉတႃႇဝႆႉ ယႃႇၽၵ်းၶၼႃႇ။ ဢၼ်ၼၼ်ႉၵေႃႈ မဵတ်ႉတႃႇ ယွၼ်းၶၢမ်ႇဝႆႉ ယႃႇၽၵ်းၶၼႃႇ။ ၽၢၵ်ႇၶၢဝ်ႇဢၼ်ၶဵၼ်မၼ်းဝႆႉ လိူဝ်ၼႆႉ ယႃႇပေဝူၼ်ႉပွင်ႇ တီႈႁိူၼ်းဝူၼ်ႉၸႂ်ယၢပ်ႇၶၼႃႇ။ ယူႇသေတီႈဢၼ်ထမ်ႇမယုင်ႇ ၵျွင်းၸဝ်ႈႁၼ် ၵေႃႈၸူဝ်ႈဢသၢၵ်ႈၸိုင်လႆႈ ၶႂ်ႈၽိတ်းၵၢၼ်မွၵ်ႇ သူၸဝ်ႈဝဵၼ်းၽၢၵ်ႇၵၢၼ် ဝဵၼ်းၽၢၵ်ႇၶၢဝ်လႆႈၸွင်ႇ တူဝ်ၸႂ်မူၼ်ႈသိူဝ်းလူမ်း။ ဢူၺ်းဢႃႈၼေႃႈ ဢူၺ်းၼေႃႈ ၵူၼ်းၼႃႈၵေႃႈလႆႈၵေႃႈ ယွၼ်းၼေႃႈ ဢၢမ်းၼမ်ႉၸႂ်ၼမ်ႉၶေႃး သမ်ႉၽေႃႇမဵတ်ႉတႃႇတြႃး ၺႃးသွၼ်ၼႃႈၵွၼ်ႇ ၵႅၼ်ႇၵႅၼ်ႇ လႅၼ်ႇဢဝ်တီႈၼႂ်းၵိလေႇသႃႇ ၵမ်ႇမၵုင်ႇတႅပ်းတၵ်း ႁိုဝ်ယၢၵ်ႈ ႁိုဝ်ဝူၼ်ႉယူႇပၢၵ်ႇတၢင်းသၢႆႉ ဢေႃႈၼေႃႈ ႁိုဝ်ၶၢႆႉၸွမ်းဢၵျွင်းလွင်ႈၼႆႉ ၵမ်ႇမၵုင်ႇ ဢမ်ႇ ၵျၢင်ႉၽၢတ်ႇဢွၵ်ႇ လႆႈၵမ်းလဵဝ်လွင်ႈၼေႃႈ လွင်ႈၼေႃႈ။ သင်ဝႃႈၼႆၵေႃႈ ႁဝ်းၶႃႈပီႈၼွင်ႉတႄႉၵေႃႈ ၸႂ်ယႂ်ႇမႄႈၶၢဝ်လူင် ႁဝ်းၶႃႈယဝ်ႉ ၸႂ်ယႂ်ႇမႄႈၶၢဝ်လူင် ယႃႇပူင်ၵၢင်ၼၵ်းၶႃႈၼႃႈ။ ယႃႇပူင်ၵၢင်ၼၵ်း ယႃႇမၵ်းၵၢင်ပၼ်ႇ လွင်ႈဢၼ်တေယၢၼ်ၼႂ်းၵျွင်း ယၢမ်းၽွင်းလႆႈဝဵၼ်း ၽၢၵ်ႇၶၢဝ်မၼ်းၵႅၼ်ႇၵႅၼ်ႇ ၼႃႇၼႅၼ်ႈၼၵ်း ႁူႉတၵ်းယႃႇပေဝူၼ်ႉၵၢၼ်တီႈႁိူၼ်းလွင်ႈ ယႃႇၵူဝ်သူယႃႉၵဝ်ၸႂ်ၼႃႇ။ ဢူၺ်းယႃႇၼေႃႈ ဢၼ်တွၼ်ႈၸၢႆးၶၢဝ်လႆႈႁၼ်လႆႈႁူပ်ႉလႆႈၺႃးၼႆႉ ဢေႃႈၼေႃႈ ၸႂ်ဝူၼ်ႉမဵဝ်း ၸင်ႇလႆႈၸူမ်းႁူမ်ႈသႃႇထုၸွမ်း ၵႂႃႇထိုင်ၵူႈၵမ်းၵမ်း။ သင်ဝႃႈမိူဝ်ႈၼႆႉ ၸဝ်ႈၶၢဝ်သႅင်ၸိင်ႇ ၸဝ်ႈၶၢဝ်ၼၢင်းႁဝ်းၼေႃႈ ၸဝ်ႈၶၢဝ်ပႃႈလုၵ်ႈ ပႃႈၸဝ်ႈၶၢဝ်သႅင်ၸၢမ် ပေႃးလႆႈမုၼ်ၵၢမ်ႇၵုသူဝ်ႇ မုၼ်လူဝ်ႇၸဝ်ႈႁဝ်း ၶိူဝ်းၸၢတ်ႈတီႈမီးၼႃႈ ပီႈၼွင်ႉပေႃႈမႄႈလုၵ်ႈၶႃႈဢေႃႈ သုၵ်ႈပွၼ်ႈ ၼႂ်းၵိလေႇသႃႇ ၽႅဝ်ၶဝ်ႈၼႂ်းထမ်း။ ဢူၺ်းဢႃႈၼေႃႈ ဢၢမ်းဝႃႈဢၢမ်းၶႃႈဢေႃႈ။ ဢေႃႈၼေႃႈ ယၢမ်းလုၵ်ႈၽွင်ႈလႆႈမႃး ႁူပ်ႉႁၼ်ၼႅင်ႈၵၼ်လႆႈ ဝဵၵ်ႈၵႃႈ ၸၢႆးၶၢဝ်ၶႃႈ သႃႇထု ၸွႆႈမႄႈၶၢဝ်ၸဝ်ႈ ၵူႈပႃးၵူႈပႃး ႁႂ်ႈပေႃးမၼ်းၵႅၼ်ႇၵႅၼ်ႇ ၼႂ်းၽဝဵၼ်းတူဝ် ၸိုင်ႁႂ်ႈပေႃးမၼ်းၵႅၼ်ႇၵႅၼ်ႇ ၼႂ်းသွႆးႁဵဝ်ႈ မေႃႈၶမႃႉ ၶၼႃႇၼေႃႈ။ သင်ဝႃႈၼႆ ပျေႃႇဢိူဝ်ႈၼေႃႈ မိူဝ်ႈၼႆႉ ၸိုင်ဝႃႈ တွတ်ႇသႂ်ႇငိုၼ်းမႂ်ႇမႂ်ႇဝၢၼ် ၼပ်ႉမႂ်ႇၸႂ်ၶႃႈ ဢမ်ႇႁူႉၸၵ်းၸိုဝ်ႈၽၵ်း ၵႃႈၵႃႈၼႆႉ မၼ်းႁႂ်ႈၸႂ်ႁႂ်ႈၶေႃၶဝ်ႈယၢင်ႇၼၼ်ၼႃႇ။ တီႈႁွင်ႈတၢင်းမႃးၵေႃႈ ၽၢၵ်ႇပၼ်ၸိူင်ႉႁိုဝ် ႁႂ်ႈၸႂ်ၸွင်ႇမၼ်းလီၼေႃႈ။ ဢေႃႈယႃႇၼေႃႈ ပီႈၼႆႉယင်းႁူႉၸၵ်းၵွၼ်ႇ ၸိုဝ်ႈၽၵ်း တႃႇသူပီႈၼွင်ႉတီႈၼႆႈ ပွႆးလူး။ သင်ဝႃႈ ၵိုင်ႇတၢင်ၶဝ်ပဵၼ်ၽူႈၶပ်ႉၸႅၼ်ႇ ၶပ်ႉၸႅၼ်ႇပၵ်းမွၵ်ႇ ႁဵတ်းဢွၵ်ႇ ၶပ်ႉပဵၼ်သွႆး ပဵၼ်သွႆး မႄႈၶဝ်လွင်ႈႁဝ်းၶဝ် ႁဵတ်းဢွၵ်ႇ ၶပ်ႉၸႅၼ်ႇ မိူၼ်ၼင်ႇ ပေႃးလႆႈပွႆးႁူႉၵုင်ႇ ၸၢင်ႈတွၼ်းတီႈၶႃႈယဝ်ႉ။ တူၺ်းၵႃႈလႂ်ၵေႃႈ မၼ်းၶႅင်တွၼ်း ယၢင်ႇသူၸဝ်ႈႁဵတ်းႁပ်ႉပၢင်ပွႆး။ ဢေႃႈ ၼေႃႈ ၸွႆႈၶႅမ်ႉၸေးလွတ်ႈၽေးၵူႈၸဝ်ႈၵူႈပႃး ၶႃႈလႃႈဝႃႈ ၸိုင်ႁႂ်ႈပေႃးလႆႈဝဵၼ်းၼႃႈမၼ်းၶၼ်ထီႇ ၸိုင်ႁႂ်ႈပေႃးလႆႈဝဵၼ်းမၼ်းၶၼ်ထီႇ ၸပ်းၼိူဝ်ၸပ်းၼင်ႇ ဢေႃႈ မႄႈၶဝ်ၸဝ်ႈႁဝ်း ၵူႈပႃးၵူႈပႃး ဝဵၼ်းမၼ်းၶၼ်ထီႇ ၸပ်းၼိူဝ်ၸပ်းၼင်ႇ ယႃႇပေႁႂ်ႈမၼ်းမိုၼ်း လႆႈလဵၼ်ႈလူင်းဝူၼ်ႉၶူင်းသမ်ႇပူႇလႃႇ လူင်းႁႂ်ႈမၼ်းၵၢင်ႈၼႅၼ်ႈၼႃ ၸိုင်ႁႂ်ႈၸဵဝ်းတိုၵ်းၸဵဝ်းထိုင်ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈ မိူဝ်ႈၼႆႉၶႃႈၼေႃႈ မိူဝ်ႈၼႆႉၶႃႈၼေႃႈ ၸုမ်းမူႇမူဝ်မွၵ်ႇ ၸုမ်းမူႇမူဝ်မွၵ်ႇ ပွၵ်ႈၽိုၼ်ႉၶီႈမီးၼိူဝ်ပၢႆလွႆ ဝႆႉဝႃႈ ၸုမ်းၽႂ်ၵွႆးၵွႆး ၸုမ်းၽႂ်ၵွႆးၵွႆး ႁဝ်းၸိုဝ်ႈယွၼ်းတူၺ်း ၼႃႈတႃၵႅမ်ႈၵၢင် ၸၢတ်ႈတမ်ႇ ၸႅၼ်ႇမၢႆၸိုဝ်ႈမႃးပၼ်လူး။ ဢူၺ်း ဢႃႈၼေႃႈ ဢၼ်တွၼ်ႈပိူင်ဝၢင်းၸိူဝ်းၼႆႉ ဢၼ်တွၼ်ႈပိူင်ဝၢင်းၸိူဝ်းၼႆႉ ၸၢႆးၶႂ်ႈယွၼ်းႁူႉၸၵ်းၵွၼ်ႇဝႃႈ ၸိုဝ်ႈၽၵ်း ၵႃႈသူၸဝ်ႈမိုၼ်းသူး။ သင်ဝႃႈမိူဝ်ႈၼႆႉ ငိုၼ်းဢွၼ်ႇၼႃႇ တွၼ်ႈသႂ်ႇပႆၵႃႈၼႃႈ မႄႈၽၵ်းၵႃႈသင်ဢမ်ႇၼၼ် မၼ်းၼႃႇ ၶိုၵ်ႉၸႂ်ၶိုၵ်ႉၶေႃး ပေႃးၵွၼ်ႇ ၵျေႃႇမေႃႁွင်ႉတၢမ်ၶႃႈႁဝ်းလူး။ ဢူၺ်းဢႃႈၼေႃႈ ဢူၺ်းၼေႃႈ ထူးဝႃႈတႄႉ ထူးယဝ်ႉဝႃႈ ၸူမ်းတႄႉ ၸူမ်းယဝ်ႉ ဢူၺ်းၵဝ်ဝႃႈ ၶမ်ၵႂၢင်ႈ ပိူင်ဝႃႈလွင်ႈၼေႃႈ ပိူင်လွင်ႈဢၼ်တီႈၵိၼ်တီႈသဝ်း တီႈဝၢင်းတီႈဝၢၼ်ႈတီႈမိူင်း ၶွင်ဢႃႈပႃး ၸိုဝ်ႈလိုဝ်းမူၼ်ႈၵူၼ်း ၵေႃႈမႃးယိၼ်းသူးမႅင်ႇ ဢေႃႈ ၼေႃႈ ၽၵ်းၵႃႈၼႃႈ မႄႈတၢင်ႇၸွမ်း မႃးလုၵ်ႈဝၼ်းလႄႈလႃႈ ၼေႃႈ။ သင်ဝႃႈၼႆ မႄႈဢွၵ်ႇ ၸဝ်ႈတႃႇၼႃႉ ၸေႇတၼႃႇ ႁိုဝ်တေယွၼ်းပိူင် သိူဝ်ၶူဝ်းတေပေႃးလိူင် ပေႃးလိူင် ၵွႆးၵေႃႈ ပႆပႆလူင်းလူင်း ပႆပႆလူင်းလူင်း ဝႃႈၼႃႇၵေႃႈ ပဵၼ်ပႃးၶမ်းၽူင်း ႁၢပ်ႇၵႂၢမ်းႁၼ် မိူဝ်ႈသုင်ၶျႃႉၽူင်းသုင်။ ဢူၺ်း ဢႃႈၼေႃႈ မိူဝ်ႈဝၼ်းၼႆႉ ၸႂ်ၶႂ်ႈယွၼ်းႁူႉၸၵ်း ၸိုဝ်ႈၽၵ်း ၵႃႈသူၸဝ်ႈၼၼ်ႉသူ။ ၸႂ်ဢွၼ်ႇဢမ်ႇသႃႇ ၵႃႈဢမ်ႇလႆႈယိၼ်းသေ ၽၵ်းၵႃႇၼႃႇမေႇ တေၸၢႆးဝူၼ်ႉယူႇဢေႃႈ။ ပိူင်လွင်ႈၸိူဝ်းၼႆႉ ယွၼ်းပိုင်ႈၸႂ်ပိုင်ႈၶေႃး ပိုင်ႈတူဝ်ပိုင်ႈၶိင်း ဝၢၼ်ႈသူလၢတ်ႈႁဝ်းလူး။ ဢေႃႈ ၼေႃႈ ၸူးႁူမ်ႈဢႃႈပႃး ပီႈႁဝ်းဢႃႈ ပီႈထုၼ်း ပီႈဢဝ်ၸဝ်ႈ ဢၼ်ပူၼ်ႉမႃးတႄႉႁဝ်း ပီႈႁဝ်းၼွင်ႉ ပႆသွင်ႇၸွမ်းႁူမ်ႈတႃႇသေ ထုၼ်းပီႈၸွင်ႇႁမ်ႉပီႈလႄႈ ၵၢၼ်ၵူႈလၢႆးၵူႈလၢႆး ဢဝ်ပႃးၸၢႆး ပီႈထုၼ်းၸွင်ႇထုၼ်းပီႈသိူဝ်း ၸဝ်ႈလႃႈ ပီႈၼႆႉပီႈဝႃႈ ပီႈဝႃႈ သမ်ႉမႃးၼႆႉလႄႈ ထုၼ်းသၢင်ႇပီႈဢဝ်ၸဝ်ႈ ပီႈၸၢႆးသၢင်ႇထုၼ်းပီႈဢဝ်ၸဝ်ႈ ပီႈႁဝ်းဢဝ်ပီႈၼၼ်ႉၵေႃႈ ႁဝ်းႁၼ်ၵၼ်ၼႃႇထူပ်းၺႃး ႁဝ်းဢဝ်ပီႈဢဝ်တီႈႁေႃၵၢင်ၼူၼ်း လေႃႈလႅၼ်ႈလႅၼ်ႈသူင်ႇပၼ်ႁဝ်း ပီႈႁဝ်းၼွင်ႉ ပေႃးႁွတ်ႈမိူင်း ၵၢတ်ႇပုၼ်ႉ ဝႃႈၽူႈမိူင်းတီႈ လူဝ်ႇဝႆႉၼႆၵေႃႈ ၸၢႆးၶဝ်ၶႂ်ႈၸွမ်း လႆႈဝႃႈၼႆ မႃးၵေႃႈ တၢင်းၼမ်ယဝ်ႉလႄႈ။ ႁဝ်းၶႃႈမႃးတူၺ်း ထႅင်ႈတၢင်ႇတီႈၶႃႈၼေႃႈ။ ဢူၺ်းယႃႇၼေႃႈ ဢၼ်လႆႈယိၼ်းၼႃႇ ၸိုဝ်ႈလိုဝ်းတီႈပီႈၼႆႉ ႁဵတ်းဝႃႈၸၢႆးပီႈထုၼ်း ပီႈႁဝ်းၼႆႉ ၵေႃႈႁၵ်ႉၵေႃႈပႅင်း ပီႈႁဝ်းပၢႆႈပဵၼ်မၢႆၶမ်း ဝၼ်းၽႂ်ၵေႃႈၸွမ်းတူၺ်း။ သင်ဝႃႈထုၼ်းဝၢၼ်ႇပီႈၼေႃႈ ပီႈၼၼ်ႉလႄႈ ပီႈၼႆႉ ပီႈၵေႃႈ တၢင်းဝူၼ်ႉတၢင်းပျေႃႇ တၢင်းၵေႃႈတၢင်းသႃႇ ဝူၼ်ႉၵႂႃႇလၢႆသမ်ႉ မၼ်းဢမ်ႇဝူၼ်ႉတိူင်းၵၼ်ႁႃႉပီႈ သွင်မိူဝ်ႈယၢမ်းဢၢႆၵၼ်ႁၼ်ပီႈၸၢႆး ပီႈထုၼ်းၼႃႇလူး သင်ႇၸၢႆးၼွင်ႉထၢမ်တူၺ်း။ ၼႆႉပဵၼ်ၽြႃးဢိၼ်းသၢၼ် တီႈၵျွင်းတွင်ႇပွၵ်ႉ ဝဵင်းမေႃႇလမျႅင်ႇ ၼႆၶႃႈဢေႃႈ။ ဢူၺ်း ဢႃႈ ဢူၺ်း ပီႈၼႆႉ မႃးလႆႈယိၼ်းၵႂႃႇ ၵေႃႈၶၢင်ႈႁူမ်ႈၵၼ် ဢႃႈ ဢိူဝ်ႈ ၼႆႁေ လုၵ်ႈဢေး ပီႈႁဝ်းလႆႈၸပ်းမႃးတီႈဢေႃႈ ၵႃႈ ယႃႇလႆႈမၼ်းၶႅၼ်းႁႃထုၼ်းပီႈဢဝ်ၸဝ်ႈ ယႃႇလႆႈမၼ်းၶႅၼ်းႁႃထုၼ်းပီႈဢဝ်ၸဝ်ႈ မီးလွင်ႈယွင်ႈၸိူင်ႉၼၼ် ပေႃးလႆႈယွင်ႈယၢၼ်ၶၼ်ၶႃႈ ဢၢႆႈမႄႈၸၢႆးပီႈထုၼ်း ဢဝ်လႃႈသင် လႃႈသင်။ သမ်ႉဝႃႈၼႆ ထုၼ်းသၢင်ႇပီႈဢိူၺ်းၼေႃႈ၊ ထုၼ်းသၢင်ႇပီႈဢိူၺ်းၸဝ်ႈ၊ ႁႂ်ႈလႆႈဝႃႈ ဢၼ်ၵေႃႉဢၼ်ၶႃႈ ၵႂၢမ်းပီႈၼႃႈ ၶမ်းသႃႇပီႈၵဝ်ႇ တိုၼ်းဢၼ်ပဵၼ်သင်ၸပ်းတူဝ် ၽူဝ်သေၼေႃႈမေး ဢမ်ႇသမ်ႉၵႂၢမ်းၸႅတ်ႈၼႃႈ သေလၢႆပိူင်ၶႃႈႁိုဝ်။ သူၼ်ႇမႄႈဢၼ်ၵႂၢမ်းပီႈၵဝ်ႇ တူၺ်းသေမိူင်းလိူင် မိုတ်ႈၵႃႈၵၢင် သၢႆဝၼ်းပေႃးမွင် သွင်ႇၼႃႈသွင်ႇၼႆ ၸိုင်ယၢမ်းၵၢင်ၵၢင် ပီႈထုၼ်း ပီႈၸွင်ႇဝၼ်း ထိုင်ပီႈၶမ်းသႃႇ ႁဝ်းဝႃႈၶဝ်ၶႃႈ။ ဢူၺ်း ယႃႇၼေႃႈ ၽူဝ်လႆႈယၢၼ်ပႅတ်ႈမေး မေးလႆႈယၢၼ်ပွတ်းၽူဝ် လွၵ်းၽူဝ်တီႈလေႃးၵႃႉလူင်ၼႆႉ မဵဝ်းၸိူင်ႉၼႆယဝ်ႉ ပီႈဝႃႈ ယင်းတိုၵ်ႉလဵၵ်ႉတိုၵ်ႉႁၢႆႉ လွင်ႈၸႂ်ပီႈဢဝ်သမ်ႉ ၸင်ႇဝႃႈ ဢွၵ်ႇၵေႃႈၶၢင်းၼႃႈႁိူၼ်း ၼွၼ်း ၵႆၶွႆႈယွင်ႈလႄႈ။ သင်ဝႃႈ ထုၼ်းဢွၼ်ႇပီႈၸဝ်ႈ ပီႈၵေႃႈ ဢမ်ႇတၼ်းလႆႈဢဝ်ၵႂႃႇ ဢမ်ႇတၼ်းလႆႈဢဝ်ၵႂႃႇသေယုင်ႈ ၸွင်ႇဢမ်ႇတၼ်းလႆႈဢဝ်ၵႂႃႇသေယုင်ႈ ထိုင်ႁွင်ႈယႃႈႁႃႈၸႅတ်ႈ ၸႅတ်ႈၼၼ်ႉၶႃႈ။ သင်ဢမ်ႇတၼ်းလႆႈဢဝ်ၶိုၼ်းသေယုင်ႈ ႁွင်ႈယႃႈႁႃႈၵႆႇ သၢႆဢွၼ်ႇ တိုၵ်ႉၸႅတ်ႈၼႂ်း ပဵၼ်လွင်ႈယေႃးၵႃႇ သရမဵင်ႇ ထိုင်ပီႈၵဝ်ႇၺႃး။ တႄႉမီးႁိူၼ်းၼႃႇ။ ဢေႃႈ ၼွၼ်းပႃးယွင်ႈ ဝႃႈ ၽူဝ်လႄႈမေး ၸဝ်ႈႁဝ်းဝႃႈ လွင်ႈၵၢၼ်ၵေႃႉလီၵေႃႉတၢင်း မီးလွင်ႈၵၢၼ်ၵေႃႉလီၵေႃႉတၢင်း ပဵၼ်ပုၼ်ႈသင်ဝၢင်း ႁွတ်ႈၽႅဝ်တီႈတိူင်းထုင်ႉမိူင်းပိူၼ်ႈ မီးသင်သဝ်းတၢင်းယၢၼ် လွင်ႈတၢင်းတုၵ်ႉတၢင်းသုၵ်ႉလူင်ၼႆႉ ၸမ်တိူဝ်ႉႁိုဝ် မၼ်းႁိူဝ်ႉၸႂ်မႆႈႁႅင်း ပုၼ်ႈတႅင်ႇတွၵ်ႇ သင်ယၢပ်ႇ ၸႂ်လုၵ်ႈၼႆႉ ပီႈပေႃႈၶၢတ်ႇ သေၵေႃႈထုၼ်းပဵမ်ႇ တၼ်းလႆႈမိူဝ်းႁၼ် ၸႂ်လုၵ်ႈၼႆႉ ပီႈထုၼ်း ပီႈပေႃႈၶၢတ်ႇ သေၵေႃႈထုၼ်းပဵမ်ႇ တၼ်းလႆႈမိူဝ်းႁၼ်ၵွၼ်ႇ ႁၵ်ႉသင် ႁၵ်ႉသင်ၼေႃႈ။ သင်ဝႃႈ ထုၼ်းဢွၼ်ႇပီႈၸဝ်ႈ ထုၼ်းဢွၼ်ႇပီႈၸဝ်ႈ ၽူႈလႆႈမႄးပဵဝ် ပႄႉၵႃႈလႆႈၼႃႇသင် ထုၼ်းဢွၼ်ႇပီႈၸဝ်ႈ ၽူႈလႆႈမႄးပဵဝ် ပႄႉၵႃႈလႆႈ ဢမ်ႇသင်တၼ်းႁူႉ ပိူင်လွၵ်းတၢင်း မႆႈတၢင်းလၢင်းၵၼ် ၵူႈဝႃႈဢဝ်ၼႃႇ ဢူဝ်ႈ ၶွင်ၵိၼ် ၸဝ်ႈၼေႃႈ။ ဢူၺ်းယႃႇၼေႃႈ ဢူၺ်းယႃႇၼေႃႈ ထုၼ်းပီႈၼေႃႈ ပဵၼ်ၸိူင်ႉၼႆယဝ်ႉ ၵူၼ်းတႆးလေႃးၵႃႉ ၶွင်ပိူၼ်ႈလေႃးၽႃႇသူၼ် ၼၼ်ႉၼႃႇ ၽူႈလႆႈမီးယၢင်ႇၵေႃႈ တၢင်ႇတၢင်း ชื่ออะไรคะ อ๋อ ครับ ไม่ออก นางฟงเนี่ย อ๋อ อย่างเรียกน่ะ นางฟง นางฟงนี่ตั้งเลยอ่ะ อยู่ ရန်ကုန် ဢူၺ်း ဢႃႇၼေႃႈ ဝၢႆးမိူဝ်ႈ ဢၼ်ၵေႃႉၶၢင်ႈ လုၵ်ႈမေးပီႈႁဝ်း ပီႈထုၼ်းၼႃႇ လႆႈတၢႆပႅတ်ႈသေ လႆႈထုၼ်းပီႈႁဝ်း ဝၼ်းမိူဝ်ႈၸိူင်ႉႁိုဝ် ၼိုင်ႈဢႃႇသၢမ်မႃး ဝၼ်းလႄႈၶိုၼ်း ၶႂ်ႈၶိုၼ်းမိူဝ်ႈၵွၼ်ႇ ၵွၼ်ႇ ၸႂ်ဢွၼ်ႇထုၼ်းပီႈႁဝ်း ၸွင်ႇၸႂ်မူတ်းၸွမ်း ႁင်းၸွမ်းမႆႈၸွမ်း သၢဝ်လႃႇပီႈ လႃႇပီႈၼေႃႈ။ သင်ဝႃႈၼႆ ၸဝ်ႈဝႃႈ ၶႃႈၼႃႇ ထုၼ်းပီႈၸဝ်ႈ ထုၼ်းပီႈၸဝ်ႈ လေႃးၵႃႉတထီႇ လေႃးၵီႈၵွင်ႈပၼ်ၼႃႇ ႁႃလေႃးၵီႈၵွင်ႈၼႃႇပၼ် ၸႂ်ဢၼ်ဢၢၼ်းၶႂ်ႈႁၵ်ႉတေႃႇထဝ်ႈသေၵေႃႈ ၸွမ်းမႃးလူၺ်ႈလေႃးၵႃႉ ၵႃႇမၵုင်ႇ လွင်ႈတိူဝ်းမၼ်းႁိူဝ်ႈလႅၼ်ႈၼႃႇ ယၢၵ်ႈၵႃႇယၢၵ်ႈၵႃႇသေ လႆႈသိပ်းတီႈမၼ်း တင်းလႆႈမီးၸႂ် ယၢၵ်ႈၵႃႇယၢၵ်ႈၵႃႇၼႆႉ လႆႈလႆႈၵေႃႈ ၸူးတီႈမၼ်း သမ်ႉၵႂႃႇၵိုတ်းလႆႈၸႂ်ဢဝ်ၼႃႇ။ ဢူၺ်း ဢႃႇၼေႃႈ ၼႂ်းတႆးလေႃးၵႃႉလူင်ၼႆႉ မၢင်ပွၵ်ႈ ၽူဝ်တၢႆပႅတ်ႈမေး မၢင်ပွၵ်ႈ မေးလႆႈတၢႆပႅတ်ႈၽူဝ် လႆႈၵူဝ်ၵေႃႈယႃႉ ၸၢတ်ႈၶႃႈၵႃႈပိူင် ဝႃႈလဵဝ်ၼႆႉၼေႃႈ ၸၢင်ႈႁဵတ်း ၸၢင်ႈႁိုဝ် ၼိုင်ႈၶိုၼ်းၸုၵ်း လေႃးၵႃႉလေႃးၵီႈ ၸႂ်ဝႆႉႁွင်ႈမၼ်း။ သင်ဝႃႈ ထုၼ်းဢဝ်ပီႈၼွင်ႉ သင်ဝႃႈ တၢႆၵႂႃႇယႃႈယူႇလႄႈ ဢမ်ႇလႆႈ ႁႃးလူဝ်ႇၶႂ်ႈယူႇၼႆႉၼႃႇ သလႃႇဝၼ်း ၶဝ်ၸွႆႈယွၼ်းယၢမ်းဢွင်ႇ လႆႈၵေႃႈၵွင်ႈ ၽူႈဢွၼ်ၼႆႉ မီးသမ်ႉယူႇၵေႃႈ ဢိူင်ႇဢိူင်ႇ ၽူႈလႂ်မီးၶေႃႈၵၢင်ႇ ဢုပ်ႇၵၼ် ၶႂ်ႈယႂ်ႇယႂ်ႇ။ ဢေႃႈ ၼွၼ်းၼႂ်းပႃႇ လူၺ်ႈၵၢၼ်ၵႃႉ ၵူႈၵူႈလၢႆး ၵူႈပၢႆး ၵူႈပၢႆး သမ်ႉလူဝ်ႇတေ မီးသမ်ႉမိူဝ်းတၢင်းယၢၼ် ဢိူဝ်ႈ ၽူႈသမ်ႉပႃႇလႄႇ မိူင်းထုင်ႉယၢၼ်ၵုင်ႇ ဝႃႈလမ်းလႅင်း တီႈတွင်ႇၵီႈလႆႈမီးၵေႃႈ တၢင်းၼႆႉ ဢေႃႈ ၼေႃႈ ထုၼ်းပီႈၼေႃႈ တိူင်းလႃႈ တိူင်းလႃႈ ပီႈဝူၼ်ႉတႆးၼႆႉ ဝၢင်းယွင်ႇ တိူင်းလႃႈ ၵူၼ်းၸွမ်းဢိူဝ်ႈ ၵေႃႈမၼ်းၵွင်ႈၵွင်ႈ သိုပ်ႇတီႈမၼ်းတၼ်းလႆႈယွတ်ႈယႃႈ ထုၼ်းပီႈဢိူဝ်ႈ ၼေႃႈ မၼ်းလႆႈၶိုၼ်း ႁႂ်ႈထုၼ်းပီႈႁဝ်းလႆႈယူႇပျေႃႇ ၸွမ်းလႆႈၸႂ်လႆႈၶေႃး ဝူၼ်ႉမဵဝ်းၸိူင်ႉႁိုဝ်ၵေႃႈ မၼ်းၶိုၼ်းလုၵ်ႉမႃး ထိုင်ၵေႃႉမႂ်ႇ တီႈၵွၼ်ႇမႃးႁုင်ၵႅင်ၼေႃႈ ၽၵ်းတၵ်းမႃးၵုမ်းသုမ်းယဝ်ႉ ၸၢႆးထုၼ်း ပီႈၼေႃႈ ပေႃႈပီႈၵူႈမၼ်း တင်းၵေႃႉၵဝ်ႇၵဝ်ႇ မၼ်းဢဝ်ၶိုၼ်းလုၵ်ႉမႃး လုၵ်ႉမႃးၵႅင်ၼေႃႈၼႃႇ ပီႈၼႃႇ။ ဢူၺ်းယႃႇၼေႃႈ သဵင်ၵေႃႈ သိုၵ်းၵီႈ ပေႃးလွတ်ႈမိုဝ်း ပိုၵ်းၸမ်လႆႈၶမ်ဝႆႉလိၼ် ၼေႃႈ သမ်ႉမႃးမီးၵေႃႉလၢႆၵေႃႉၸၢႆး ပီႈထုၼ်း တိူင်းၵႃႈ ၸၢႆးပီႈထုၼ်း တိူင်း ယႃႇပေဝူၼ်ႉၶမ်ဝႆႉႁင်းမၼ်း။ သင်ဝႃႈ ပၢၼ်ၼင်ႇမွၵ်ႈသူမွၵ်ႈႁဝ်းၼႆႉ ယူႇၵႂႃႇၵေႃႉလဵဝ်ၼႆႉ မၼ်းၵဵမ်ႇယၢပ်ႇၼႃႇ ပီႈဝႃႈ။ ပၢၼ်ဢွၼ်ႇမွၵ်ႈသူမွၵ်ႈႁဝ်းၼႆႉ ယူႇၵႂႃႇၵေႃႉလဵဝ် တီႈပိူၼ်ႈတေဝႃႈ ၽူႈၸၢႆးပီႈၵႅၼ်ႇဝူၼ်ႉၵႅၼ်ႇၵႅမ်ႇ ဢမ်ႇသမ်ႉမႃးၽီသွၼ်ပႃႇရမီႇ သွၼ်လုၵ်ႈယိင်းၵေႃႉလႂ်ၼႆယူႇ ပိူၼ်ႈတေဝႃႈ ဢေႃႈ ၽူႈၸၢႆးဢမ်ႇမေႃဝူၼ်ႉၵၼ်ၼႃႇႁိူၼ်းတၼ်း။ ဢေႃႈ ၼေႃႈ ဝၼ်းလဵဝ်ၶိုၼ်း ႁူႉတိုၼ်ႇ ၶႂ်ႈၵိၼ်ၵေႃႈ ႁႃၵေႃႉလဵဝ်ၼိုင်ႈႁဝ်း ၶႂ်ႈၼွၼ်း ၵေႃႈ ၵူႈလိူၼ် ဢဝ်ၽႃႈၽွင်း တိုၵ်ႉယွမ်းလိူၼ် ၵူႈၵေႃႉလဵဝ်ၼိုင်ႈႁဝ်း လႆႈမဝ်းယွၼ်ႉမၼ်း ၵူႈဝၼ်း ၵူႈဝၼ်း ႁူႉဢမ်ႇပျေႃႇ မိူၼ်လႆႈမီးၵေႃႉပွင်ၽေႃႇ ၵိၼ်လႄႈၶိင်းၼႆႉ မႃးလႄႈၶိင်းၼႆႉ ႁဝ်းပႂ်ႉသူ မၼ်းဝႃႈ ယၢပ်ႇတူၺ်းၼႃႈ မၼ်းၵေႃႈမီးယုမ်ႉလုမ်ႈပၢင် သင်ထုၵ်ႇ ပေႃးဝႃႈမီးၵေႃႉၼွၼ်း ၵႂၢင်ႈၵႂၢင်ႈႁၵ်ႉပႅင်းၵၼ် ဢွၼ်ဢေႃႈ သိုၵ်းတီႈ ပေႃးလႆႈပဵင်းယၢၼ်ၶၼ်ထႃႇ တၢႆပဵၼ်ၽုၼ်ပီႈၶဝ်ယဝ်ႉ ၼေႃႈ ဝူၼ်ႉၸွမ်းၵႃႈႁိုဝ် ၵေႃႈၶႅၼ်းႁၢင်ႈၽုၼ်ပီႈႁဝ်း ပၢင်ၶႆႈဢဝ် ၶႆႈဢဝ်။ သင်ဝႃႈၼႆ မိူဝ်ႈၼၼ်ႉ ၶဝ်လႆႈထုၼ်းသၢင်ႇပီႈၸဝ်ႈ ထုၼ်းသၢင်ႇပီႈၸဝ်ႈၼေႃႈ ပႃးၼွၼ်းၵွႆး ၶႃႈတႄႉ ၵၢင်ၶိုၼ်း ၵေႃႈလူလမ်းမႅဝ်း ၶႃႈပီႈ ၵေႃႈလူလမ်းမႅဝ်း လႅၼ်ႈၸၢင်ႈၽၢၼ်။ သင်ဝႃႈ လေႃးၵ လေႃးၵတထီႇ လေႃးၵီႇတွင်ႇ ပၼ်ႇၸႂ်သၼ်ႇဢွင်ႇယၢင်ႇ ဝူၼ်ႉပွင်ႇၸႂ်ႁိုဝ် ၵေႃႈၶမ်းပီႈ ဝူၼ်ႉပွင်ႇဢႃႈ ထုၵ်ႇႁႃၵေႃႈပီႈႁႃ ပေႃးၸၢင်ႈယႃႉတေထုၼ်းပီႈၸဝ်ႈ ထုၼ်းပီႈၸဝ်ႈမၼ်း ၵိုင်ႇတၢၼ်ႇယူႇ ဢဝ်လုၵ်ႈမေးပွင်။ သင်ဝႃႈ ထုၼ်းသၢင်ႇပီႈၵေႃႈ တီႈႁိုဝ်မႃး မိူဝ်ႈလဵဝ် တေဢမ်ႇဝူၼ်ႉသင် ၵူႈသၢင်ႇဝႃႈၸဝ်ႈ ၶဝ်ဝူၼ်ႉယူႇၵူႈထႃႈ ဝူၼ်ႉၵႂႃႇလွင်ႈတႃႇၼ လွင်ႈမႄႈ လွင်ႈၸဝ်ႈ ဢွၼ်ၵိၼ် ဢွၼ်ယူႇ ဢွၼ်လႄႇ ဢွၼ်ၵႂႃႇ မဵတ်ႉတႃႇၼမ်ယႂ်ႇၸႂ် ၶဝ်တင်းဢမ်ႇဝူၼ်ႉ ၶႃႈၼႃႈ ၶိူဝ်းၵိလေႇသႃႇ ႁိုဝ်ၶႂ်ႈဢွမ်ဢွမ်။ ဢေႃႈ ၼေႃႈ ၸွမ်းမႃးလူၺ်ႈထုၼ်းၼႃႈ ပီႈႁဝ်းၵေႃႈ သိူဝ်ႈႁူမ်ႇငဝ်းဝႃႈ သိူဝ်ႈႁူမ်ႇငဝ်း မႄႈဢွၵ်ႇၸဝ်ႈႁဝ်းတႄႉလႄႈၼေႃႈ၊ သိူဝ်ႈႁူမ်ႇငဝ်း ပီႈလူဝ်းၸဝ်ႈႁဝ်းတႄႉလႄႈၼေႃႈ၊ ယၢမ်းမိူဝ်ႈလဵဝ်ၵေႃႈ ၸွမ်းႁူႉ သႃႇထု ၸွမ်းလွင်ႈတႃႇၼ ၶမ်းပီႈလူဝ်းၸဝ်ႈႁဝ်း တႃႇသေႇ ဢၼ်လႆႈငိူဝ်ႈလႆႈမႃး လႆႈ သဝ်းၼင်ႈၼိူဝ်လူတ်ႉၵႃး လႆႈႁူမ်ႈလႆႈၸူး ႁူႉႁၼ်သဵၼ်ႈတၢင်း ပီႈလူဝ်းၸဝ်ႈ ဢွၼ်သၢင်ႈႁႅၼ်းလွင်ႈတႃႇၼ ၸိူဝ်းၼႆႉၼႆႉၵေႃႈ ၸႂ်ႁၼ်ထုၼ်းပီႈႁဝ်း ႁၢင်ႈပေႃးလႆႈပႄႇလႄႇ ႁၢမ်းၵေႃႉႁူမ်ႈၵေႃႉပွင် ၵေႃႈမၼ်းပျေႃႇသေႇသေႇ ပေႃးဝႃႈၸွမ်းပီႈလူဝ်းၸဝ်ႈႁဝ်း လႄႈမိူင်းတႆးမိူင်းၼိူဝ်ၼႆႉ ၶႃႈယဝ်ႉ ၶႃႈယဝ်ႉ။ သင်ဝႃႈၼႆၼႆႉ လွင်ႈလႆႈတီႈ လွင်ႈလႆႈတီႈဝူၼ်ႉသွၼ် ၸႂ်ဢွၼ်ႇၶဝ်ၵေႃႈ လွင်ႈတႆးဢိူဝ်ႈ ထုၼ်းသၢင်ႇပီႈၸဝ်ႈမီးမီး ပီႈၼွင်ႉပၼ်ဝႆႉသတိတၢင်း ၶႂ်ႈတိူင်ႇပၢင်ပၼ်ပီႈထုၼ်း ၵေႃႈဢၼ်ၼႆႉၼေႃႈ။ ဢူၺ်းယႃႇၼေႃႈ သေၵေႃႉမႂ်ႇၵေႃႈ ဢဝ်သေၵေႃႉမႂ်ႇၵေႃႈ ပီႈၼွင်ႉၼွင်ႉၼႆႉ ၼွင်ႉတႃႇထုၼ်းသၢင်ႇပီႈၵဝ် ၵူႈဢွၼ်ႇၸႂ်ယႂ်ႇ ၵူႈဢွၼ်ႇမိူၼ်ၼင်ႇ ၵေႃႉၵဝ်ႇၵူႈၽဝ်ႇ ၵေႃႉမႂ်ႇ ၵူႈဢွၼ်ႇၸႂ်ဢွၼ်ႇၸႂ်မႃးၼႃႈ ယၢပ်ႇၶိုၼ်ႈ ဢမ်ႇၸိုၼ်ႈဢမ်ႇသႃႇ ထုၼ်းဢွၼ်ႇပီႈတေၵႂႃႇ ၸွမ်းပီႈဢေႃႈ လူင်ၵေႃႈယုမ်ႇ ၸၢင်ႈပွႆႇၶၢင်ႈဝၢင်းလႄႈ ပိူင်လွင်ႈၸိူဝ်းၼႆႉ ၵူႈဝၼ်းၼေႃႈ လႆႈမီးပီႈထုၼ်းဢွၼ်ႇပဵၼ်ၵေႃႉႁိူၼ်းၵႅပ်ႈ။ ဢေႃႈၼေႃႈ သင်ဝႃႈတေႁူမ်ႈပွင် ဢေႃႈၼေႃႈ သင်ဝႃႈတေႁူမ်ႈပွင် ၵူၼ်းၸွမ်းၵေႃႉ လႆႈမႃးႁူမ်ႈၵၼ်ႁဵတ်းၽိမ်ႇၼမ်ႉယၢတ်ႇၼေႃႈ ထုၼ်းပီႈႁဝ်းဝူၼ်ႉၵေႃႈတေႃႇ ထုၼ်းပီႈႁဝ်းဝူၼ်ႉပျေႃႇပျေႃႇ ၸိုင်ႁႂ်ႈၺႃးၵေႃႉတမ်ၸႂ် ၸိုင်ႁႂ်ႈၺႃးၵေႃႉမီးလွင်ႈပၼ်ၶၢင်ႈဝၢင်းပွႆႇ ထုၼ်းပီႈႁဝ်းၵႂႃႇလႄႈၵေႃႈၼေႃႈ ႁႂ်ႈပေႃးလႆႈတမ်ၸႂ်လႄႈၶႃႈဝႃႈ ၶႃႈဝႃႈၼေႃႈ။ သင်ဝႃႈၼႆၼႆႉ မိူဝ်ႈလဵဝ် ထုၼ်းဢွၼ်ႇပီႈၵဝ်ၵေႃႈ ဝူၼ်ႉတီႈဝူၼ်ႉယူႇ ပွႆးၵေႃႈ ၽွင်းဢၼ်ၵႂႃႇယူႇ ႁူမ်ႈပွင်ၸဝ်ႈတႃႇၼႃႇ ၶမ်းၸဝ်ႈႁဝ်းၼႆႉ တိုၼ်းၼႃႇဝႃႈ ၶမ်းၸဝ်ႈၸူမ်းဝၢင်း သႃႇထု ၸွမ်းႁူႉၸွမ်းလႆႈ ၽူဝ်လွင်ႈတၢင်းယူႇ ထႅင်ႈၵမ်းႁႅင်းသႃႇသၼႃႇ ထုၼ်းပီႈႁဝ်းပျေႃႇလႄႈၼႃႇ တိုၼ်းမႃးႁူႉဝူၼ်ႉၸွမ်း ၵေႃႉၵဝ်ႇလႄႈ ၵေႃႉမႂ်ႇၸႂ်ဢၼ် ဝႆႉပႅၵ်ႇပိူင်ႈ ၼႂ်းတွၼ်ႈတိူင်း ထုင်ႉမိူင်းၼႆႉ ၵိၼ်သၢင်ႈဝၼ်းပၢၼ်။ ဢူၺ်းယႃႇၼေႃႈ ဢၼ်ၼႆႉယဝ်ႉ ထုၼ်းၼႃႈပီႈၼေႃႈ ၽႂ်ၵေႃႈယင်းၶႂ်ႈပၼ်သတိသတေႃႇ ယူႇလၢႆမဵဝ်း ပီႈလၢႆမဵဝ်း။ သင်ဢၼ်ထုၼ်းသၢင်ႈပီႈၼႃႈ ထုၼ်းသၢင်ႈပီႈၼႃႈ ႁႂ်ႈဢၼ်ပီႈၵဝ်လႆႈၵိၼ်လိူင်ႈ လူလိူင်ႈ ပျေႃႇလိူင်ႈ ၸွမ်းၵႃႇမဵတ်ႉတႃႇ ၸေႇတၼႃႇ ၶမ်းပီႈၼေႃႈ ၸဝ်ႈပီႈႁဝ်းမႃး ပွင်ႁူမ်ႈၵၼ်လႆႈၼေႃႈ ပီႈၼေႃႈ။ ပေႃးဝႃႈဢဝ်ၵေႃႉမႂ်ႇႁႂ်ႈမႂ်ႇ ၵူဝ်ပီႈထုၼ်းပီႈႁဝ်း ပဵၼ်ပွၵ်ႈၸွမ်းႁွင်ႈႁဝ်းၼႆႉ ၵူဝ်လႆႈတၢင်းမုင်ႈမွင်း ၼႅၼ်ႈတႃၼမ်ယမ်ဢိူင်ႇ။ ဢေႃႈ ၼေႃႈ ပၢၼ်မိူဝ်ႈလဵဝ်တႄႉ တိူင်းထုၼ်းပီႈႁဝ်းဝႃႈ ပိူင်လွင်ႈၵၢၼ်ၶဝ်ႈၽၵ်း ဝၼ်းတၢင်းလဵင်ႉၵၼ်ပႅတ်ႈ 10 ပီ 10 ပီ ၸွမ်းၵူႈၸွမ်း ၵူႈဝၼ်း ၵူႈဝၼ်း တူဝ်တၼ်ယင်းသေသေ။ ဢေႃႈ ၼေႃႈ ဢေႃႈ ၼေႃႈ ၵိၼ်ၵႃႈႁိုဝ်ၵေႃႈၼေႃႈ ပိူၼ်ႈယင်းဝႃႈပဵၼ်လႄႈ ၵိၼ်လႄႈထူဝ်းလႄႈ ၵိၼ်လႄႈလူပီႈၸဝ်ႈ ၵိၼ်လႄႈၶမ်းပီႈၶၢႆႇႁၢၼ် ဢေႃႈ ၼေႃႈ ပၢႆႁူမ်ႈႁေဝႃႈ ၵိၼ်လႄႈၼေႃႈ ပီႈၶၢင်ႇၵျႃႇ ပျေႃႇၼႃႇၼႃႇ ၵႂႃႇၵုမ်ယုမ်ႉၵၼ်လႄႈ ပႃးၵူႈၵူၼ်းၵူႈၵူၼ်း လႆႈမႃးမူတ်းဝႆႉမူတ်းၼၢမ်ႇ ႁွင်ႉၵႂၢမ်းၸွႆႈသူယၢင်ႇ ၸိူဝ်းလႄႈ ဢၼ်မိူဝ်ႈၵွင်ႈၶဝ်ႈၽၵ်း ၵွၼ်ႇၵၼ်ယၢင်ႇ ၽႂ်ၵေႃႈၸွမ်းၼႃႈၸွမ်း ၸႃႉတႄႉဢေႃႈ ၼေႃႈ။ သင်ဝႃႈမိူဝ်ႈၼႆႉၶႃႈၼေႃႈ သင်ဝႃႈမိူဝ်ႈၼႆႉ ထုၼ်းသၢင်ႈပီႈၼေႃႈ တွၼ်ႈၼႆႉပဵၼ်သေၵွၼ်ႇၼေႃႈ ပီႈထုၼ်းပီႈႁဝ်းဝႃႈၼေႃႈ ၶႂ်ႈၼမ်ၼမ်ၵေႃႈ ၶႃႈႁဝ်းၼမ်ၼႃႇ ၼမ်မၢင်ပွၵ်ႈ ၸႂ်ၼမ်ၸွမ်းထုၼ်းၵဝ်ႇ ပေႃးၵႂႃႇ ၶႃႈႁဝ်း မိူဝ်ႈဢၼ်ၵေႃႉၶၢင်ႈ ၵေႃႉႁွင်ႇ ယွမ်းယွမ်းၶီႈၶီႈ ပီႈဢမ်ႇလႆႈတၼ်းႁၼ်တၼ်းမိူဝ်း ၽႂ်ႁႂ်ႈႁူႉသိူဝ်း တီႈၵႂႃႇထုၼ်းပီႈဝၼ်းၵႂၢင်ႈယူႇ ဝၼ်းမိူဝ်ႈလႂ်ၵႂႃႇထုၼ်းပီႈၶိုၼ်း ဢဝ်ပႃးၶဝ်ႈၶဝ်ၼႃႇ။ ဢူၺ်းယႃႇၼေႃႈ သင်ဝႃႈထုၼ်းပီႈႁဝ်းယဵၼ်းသီးလႆႈၼႆၵေႃႈ တိူင်းၶႃႈၵၢတ်ႇပီႈ ဢမ်ႇယဵၼ်းသီး ၶႂ်ႈဢဝ်ထႅင်ႈၼႆၵေႃႈ တူၺ်းၶႃႈၼႃႈ ပီႈတူၺ်း ပုင်ႇၸၢင်ႇဢၼ်ပၢၼ်ၽိင်ႈၼေႃႈ။ သင်ဝႃႈ ဢၢႆႈမဵဝ်းၽူႈယိင်းလီၼႆႉ ထုၼ်းသၢင်ႈပီႈ ဢႃႇယုဢမ်ႇတိူၵ်ႈၶႃႈၼႃႈ၊ ထုၼ်းသၢင်ႈပီႈ ဢႃႇယုဢမ်ႇတိူၵ်ႈ ငႅၼ်းဢမ်ႇဝၢင်း ၼွင်ႉဢွၼ်ႇပီႈ ဢမ်ႇပီႈဝႃႈယၢပ်ႇၶႃႈၼႃႈ။ ၵႃႈမၼ်းၵေႃႈ ဢမ်ႇပေႉဝႃႈၶိုၵ်ႉ မေႃၵႅမ်ၵူၼ်းသွၼ် လိုၵ်ႉတိုၵ်းဝႃႈ ဢမ်ႇပၼ်ႇထဵင်ပိူၼ်ႈ ၵႂၢမ်းၼွၵ်ႈၵႂၢမ်း ၶႅၵ်ႇမေႃႁၵ်ႉၸႂ်။ ဢူၺ်း ဢႃႈၼေႃႈ ၼွၵ်ႈၽီၼႆႉ မၢင်ၵေႃႉလႄႈ ၵႆႉတူဝ်ပီႈၽူဝ်ၵေႃႈမီး ပီႈဝႃႈ မၢင်ၵေႃႉလႄႈ ၵႆႉတူဝ်ပီႈၽူဝ်ၵေႃႈမီး ဢုတ်ႇပီႈႁႃၼၼ်ႉ ပေႃးၸၢင်ႈပၼ်ၽူႈၸၢႆးငရၢႆး မၵ်ႉပၢၵ်ႇပႅတ်ႇ မေႃၸၢင်ႈတၢင်းႁဝ်းႁႅင်း ယိူင်ႈၼင်ႇဢႅတ်ႇၼင်ႇၽႆး ၵေႃႈမီးၵႃႈပီႈၼုမ်ႇ ပီႈၵူၼ်းၼုမ်ႇ ၸၢင်ႈလႄႇလႃႇ ဢၵႃႇဝၼ်းသဵင်ႈၼၼ်ႉၼႆ လုၵ်ႈတႆးၼင်ႇၵၼ်ၵေႃႈ ၵူႈလႆႈပဵၼ်ႁၢင်ႈပဵၼ်မၢႆဝႆႉ ၵေႃႈၵမ်းသွင် ၽိုၼ်သၢင်ႇ ဝူၼ်ႉၸီႉ ၵူႈၼမ်ႉၵူႈၼႆႉ ႁႂ်ႈၵႂၢင်ႈၵႂၢင်ႈ ဢွၼ်ဢေႃႈ ၸိုင်ႁႂ်ႈပေႃးဢွင်ႇ သမ်ႉပီႈႁဝ်းဝူၼ်ႉပဵၼ်ၸၢင်ႈၸီႇ ႁႃၵေႃႉႁႂ်ႈၶိုင်တၢၼ်ႇပၼ်ထုင်းပီႈႁဝ်းဢၼ် မိူဝ်ႈတီႈၼွၼ်းဝႃႈ ပိုၼ်းဢမ်ႇပဵၼ်ၽူႈၵွၼ်ႇ ၶေႃႈၵွၼ်ႇယွမ်းၶႃႈလႄႈၼေႃႈ။ သမ်ႉဝႃႈ မိူဝ်ႈလဵဝ် တီႈၶဝ်ၵေႃႈ ၼင်ႇတႃႇယူႇဝႃႈ ထုၼ်းသၢင်ႇပီႈ ၸဝ်ႈၵွၼ်းထုၼ်းသၢင်ႇပီႈၵေႃႈ ဝူၼ်ႉၵႂႃႇ မဵတ်ႉတႃႇႁၵ်ႉဢၼ်ၵေႃႉလဵၵ်ႉလဵၵ်ႉ ပီႈၵူဝ်မေႃတုၵ်ႉၼိုင်ႈပီႈ ဝၼ်းဝၼ်းၶိုၼ်းၶိုၼ်း ထုၼ်းဢဝ်ပီႈ ဢမ်ႇလဵင်ႉၵူၼ်းလႆႈ ၵူဝ်မႆႈယုင်ႈယုင်ႈဢဝ်ယၢဝ်း ၶဝ်ဢၼ်ပီႈထုၼ်းလဵင်ႉမေးလႆႈ လႆႈလၢပ်ႈမႆႈတွၼ်းယွၼ်းဝႃႈ ပီႈဢွၼ်ႇၵႅမ်ၸႂ် ၸႂ်ၶမ်ၸႂ်ၼႆ။ သင်ဝႃႈ ဢမဵဝ်းမေႃၵိုင်ႇၵိုင်ႇၼမ် ဢမဵဝ်းမေႃၵိုင်ႇၼမ် ၼမ်ၵိုင်ႇတႃႇ ပိူၼ်ႈပႃးဝႃႈ ပေႃးၵိုင်ႇတႃႇၼွၼ်း ပၼ်တီႈၶၼ်ၸႂ် သင်ၵေႃႈၼွၼ်းၼိုင်ႈတူၺ်း ၼႃႇ ပေႃးဝႃႈၸႂ်မီး သင်ဝႃႈ ထုၼ်းသၢင်ႇပီႈၼေႃႈ ၵၢၼ်ပုင်ႇလွၵ်းလေႃးၵႃႉလူင်ၼႆႉ ႁၵ်ႉယူႇလႄႈ ဢမ်ႇလႆႈထုင်ႉ ၸၢင်ႈႁိုဝ်တွၼ်းတၵ်းမီး။ ဢေႃႈ ဢၼ်ဝႃႈ ၵူၺ်းၵႃႈ ပေႃးဝႃႈႁဝ်းႁၵ်ႉၼႆၵေႃႈ ႁဝ်းၶဝ်ႈတေႃႇသူႇ ၵႃႈပႆလႆႈၵႂၢင်ယူႇ မၼ်းလႆႈတိုၵ်းယိုင်ႈ မၼ်းလုၵ်ႉသိုၵ်း ပေႃးၶၢမ်ႇတၢမ်ႇ တၢႆငရၢႆး ပေႃးၸႂ် တီႈႁၵ်ႉပႅင်းယူႇ ပဵၼ်ၸိူင်ႉႁိုဝ်ၵေႃႈ ပဵၼ် ၵေႃႈ ပေႃးၸႂ်ႁၵ်ႉပႅင်းယူႇ မၼ်းဢၼ် ၼႂ်းတီႈၼေႃႈ ၼေႃႈ လႅၼ်ၶဝ်ႈဝႆႉ ဢေႃႈ ၼေႃႈ ၸႂ်ၼေႃႈ ၸႂ်ယူႇသေႇသေႇ ဢေႃႈ ၼေႃႈ ၸႂ်ၼေႃႈ ၸႂ်ယူႇသေႇသေႇ မိူၼ်ၵႃႈၼႆ ပႆႇဝၼ်းၶဝ်ႈသုၵ်းယဵၼ် ၶႃႈယဝ်ႉၼႃႇ ၼေႃႈ။ ၼႆႉၵေႃႈႁိုဝ်ၼႃႇ။